ႁႄႇလူဝ်ႇ မႂ်ႇသုင်ၶႃႈ ႁႄႇလူဝ်ႇၶႃႈ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ ထိုင်တဵမ်မီးႁႂ်ႈၵေႃႉၵေႃႈတၢမ်း မႃးလဵၼ်ႈၼႂ်းၵဵမ်း Elden Ring ၵၼ်တေႃႇ မၢႆ 61 ဢဝ်ၶႃႈၼႃႈ။ ၵႄႈလဵၼ်ႈၵၼ်မႃးယၢဝ်းၼၢၼ်း ၵႂႃႇၵိူတ်ႇတီႈၽွၼ်းၼႆႉၵွၼ်ႇ။ ၽွၼ်းဢၼ်ၼႆႉ မႁႃႇဝိႁၢၼ် ၽိုၵ်ႉသႃႇထွင်း ၶႂ်ႈလႆႈဢွၼ်ၵႂႃႇမၢင်ၵွတ်ႇ ယၢင်ႇ မွၵ်ႈၵွတ်ႇၼႆႉ ၶလိပ်ႉၼႆႉ ၵႂႃႇမၢင်ပွတ်းၼႃႇ ပွတ်းၼႃႈတူၼ်ႈမႆႉ ၶမ်းလူင်ငမ်းလဵဝ်ဝႃႈ။ ဢူဝ်ႇၶေႇ မႃးၸွမ်းၶႃႈၼႆႉၼႃႇ တၢင်းၵႂၢင်ယူႇၼႆႉ ၵမ်းလႄႈမီး ယၢင်ႇၵူၼ်း ၼၵ်ႉၶႃႈငဝ်းမိုတ်ႈ ၼၵ်ႉၶႃႈငဝ်းတူဝ်ယူႇ ပႂ်ႉဝႆႉတီႈႁွင်ႈမႃးလိၵႃႇ တၢင်းၼႃႈၼႃႇ။ ပႂ်ႉဝႆႉႁွင်ႈၸႂ်ႈ လႄႈပႂ်ႉဝႃႈ ၼင်ႈၼႃႈႁွင်ႈၼႆႉ မိူဝ်ႈၽႂ်ႁူႉလႅၼ်ႈၵႂႃႇတႄႉ မၼ်းၵႂႃႇၸွမ်းလင်ၼၼ်ႉၼႃႇ မၼ်းၵေႃႈၼႃႇ ဝႃႈၽႂ်ႁူႉလႆႈမၢင်တၢႆတီႈၼႆႈလႃႈ။ ဢူဝ်ႇၶေႇ လဵပ်ႈလွႆး။ ၵေႃႈပဵၼ်မၼ်းၸွမ်း လီ လီတႄႉတႄႉၼၼ်ႉယဝ်ႉ။ ၼႂ်းႁွင်ႈမႃးလိၵႃႇၼႆႉၼႃႇ ယႂ်ႇလိူဝ် မၼ်းမီး ၵႂႃႇဢုပ်ႇပပ်ႉၶမ်းၽီးယၢင်ႇၼႃႇ မၼ်းၼမ်ၼႃႇ ၽိုၵ်းသႃထွင်း ၽြႃးၽွၼ်း ၽိုၵ်းသႃထွင်း ဢဝ်မႃးသႂ်ႇတူၺ်း ႁႂ်ႈပဵၼ်ယၢင်ႇၽွမ်ႉၶိုၼ်းၼႃႇ။ ၶႂၢမ်းသူင်ၸမ် ဢၼ်ၼႆႉၸႂ်ႉဢမ်ႇလႆႈဢဝ် ဢမ်ႇလူဝ်ႇဢဝ်ဢွၵ်ႇၵွၼ်ႇလႃႈ။ မိူဝ်ႈၵၼ်ႉၵေႃႈ ဢမ်ႇၸႂ်ႉလႆႈယူႇၶႃႈ ဝႃႈလႆႈ။ เพิ่มอัตราลดความเสียหายทั้งหมดให้โดยนะ พันธมิตรรอบข้าง ပိူဝ်ႇသတႃး 35 ဢဝ် လူဝ်ႇၼမ်မီးႁင်းပဵၼ်တၼ်းၼၼ်ႉ ၽွၼ်းပၵ်းသႃႇထွင်း ၼၼ်ႉၼႆႉ ဢဝ်လူၺ်ႈၼႆႉ လူဝ်ႇ 38 ၵွၼ်ႇ။ มอบพรแห่งพระพรอันแรงกล้าให้ตัวเองและพันธมิตรรอบข้างเหมือนกัน ၸႂ်ႉဢမ်ႇလႆႈႁဵတ်းဢၼ် ဢၼ်ၼႆႉၸႂ်ႉလႆႈ ဢၼ်ဢွၼ်ႇၼႆႉၵေႃႈၸႂ်ႉလႆႈ။ ဢဝ်ဢၼ်ႁႄႉၽႆးၼႆႉၵေႃႈဢွပ်ႇယူႇၼႃႇ။ မၼ်းပဵၼ်သၵ်းၽႆးဢႃႈ တူဝ်ၼၼ်ႉ တူဝ်ၶႃႈဝႃႈၼႃႇ။ ဢူဝ်ႇၶေႇ ၸႂ်ႉယႂ်ႇလႆႈၵေႃႈ ၸႂ်ႉလဵၵ်ႉၼႆႉၵႂႃႇၵွၼ်ႇ။ ผสมน้ำอมฤต เพิ่มความฉลาดเนี่ย เอาออกก่อน เอาต่างอันใส่เอา ทำให้ HP ทั้งหมด ၼႆႉ ဢၼ်ၼႆႉၼႆႉ ပေႃးႁဝ်းသႂ်ႇဝႆႉ ပေႃးႁဝ်းၵိၼ် ပေႃးႁဝ်းတၢႆ သုမ်းလုၼ်းဝႃႈၼႆ ၼိုင်ႈၵမ်း ပေႃးယၢင်ႇလိုၵ်ႉလိူဝ်ၼႃႇ ပေႃးဢႅပ်ႉၾႅၵ်ႉ သၵိဝ်းလိုၵ်ႉလိူဝ်။ เพิ่มความต้านทานและฟื้นฟูสนามปกติ เพิ่มระดับความมั่นคง เพิ่มพลังโจมตีเวท เพิ่มสายผ้าศักดิ์สิทธิ์ เพิ่มความสามารถในการทำให้ศัตรูเสียหลักการโจมตี ဢူဝ်ႇၶေႇ ဢဝ်ၼႆႉသႂ်ႇပႆၵႂႃႇ ဢဝ်ၵႂႃႇၼႆႉသႂ်ႇတူၺ်းၵွၼ်ႇလူး တေလိမ်းႁေႃႈ ဢၼ်လေႇဝႄႇဝၼ်းမႃးလႄႈ ဢူဝ်ႇၶေႇ ၵႂႃႇမၢင်တူၺ်း။ เพิ่มพลังโจมตี เมื่อ HP ลด ၼႆႉသႂ်ႇလူး ၶႃႈဢဝ် HP เพิ่มพลังโจมตี เมื่อเลือดเต็ม มันเปลี่ยนความอะไร ဢဝ်ၽွၼ်းၶႂ်ႈဝႃႈ ၼွင်ႉမႄႈလိ ဢဝ် ဢၼ်ၸိူၼ်းသီထွင်း ၼွင်ႉမႄႈလီၼႃႉ ၼွင်ႉမႄႈလီၼႃႉ လႆႈမႃးၸွႆႈၶႃႈမၢင် ဢူဝ်းႁူဝ်း ၼမ်ႉတႃတေလႆ မီးၵူၼ်းမႃးၸွႆႈမၢင်ပွတ်း။ ဢၼ်လိုၼ်းသုတ်းဢႃႈ။ ဢူဝ်းႁူဝ်း မီးၶတ်ႉသိၼ်းပၼ်တူၺ်း။ ၸဝ်ႈၽူႈမူဝ်းမွင် လၢႆးၽွၼ်း မွင်းလၢတ်ႈထိူင်းလႄႈ ပႄႇပိၼ်ႇလႄႈ ပိၼ်ႇလႄႈ လႄႈ ဢၢၼ်ႇလႆႈ။ Godrick the Golden. ၵွတ်ႇထရိၵ်ႉ ဢူင်းၸၢႆးသီထွင်။ The twin prodigies, Miquella and Malenia. ၽႃၽႅတ်ႇ ၽူႈလႆႈလပ်ႉၽွၼ်းၸၢၵ်ႇ မိၵ်ႉၶေႇလႃႇ မႃးလဵၼ်ႈၼႆႉၶႃႈ ပႆႇလႆႈၶႃႈ။ General Radahn. မႄႈထပ်ႉရႃႇတၢၼ်ႇ။ Praetor Rykard. ၽူႈၽိၶၢတ်ႈရၢႆႇၶၢတ်ႇၵေႃႈ ပႆႇလႆႈၶႃႈ။ ဢူဝ်းႁူဝ်း။ Lunar Princess. ဢူင်းယိင်းၸၼ်ထႃႇ ရႅၼ်ႇၼီႇ ၼႆႉႁဵတ်းယဝ်ႉၼႃႇ ၽႃႇရၵိတ်ႉၼွင်ႉရႅၼ်ႇၼီႇ။ Willful traitors. ဢၢႆႈၽူၵ်ႈထရယုတ်ႈ ၶတ်းၶိုၼ်တင်းလၢႆ ဢၢႆႈမူႇၸုမ်းႁၵ်းလင်။ Thy kind are all ၽူၵ်ႈၸဝ်ႈ of a piece. မႆႈဝႃႈၼႃႈၼႆၵေႃႈ မိူၼ်ၵၼ်မူတ်း။ Pillagers, emboldened by the ဢၢႆႈၽူၵ်ႈၸူၼ် တီႈထုၵ်ႇၽိူင်းႁႅင်ႇၶႂၢမ်းထယိူဝ်းထယၢၼ်းၽႅတ်ႇၽဝ်။ မၼ်းဢဝ်တဵဝ်းၼႃႇ မၼ်းပွႆႇလၢတ်ႈဢွၵ်ႇမႃး။ ၸူင်ၸႃရိုၵ်းၼၢမ်းႁႅင်ႇ မၵွတ်ႇ ၽူႈၵဵင်ႇၵႃႈ သႃမၢတ်ႈ တေမိၵႃႇလႆႈ။ By King Morgott, last of all kings. ၼိူဝ်ပၢႆႉလုမ်သူပ်းငူဝ်းငဝ်ႈၶွင်ၸဝ်ႈသႃႇ။ ဢူဝ်းႁူဝ်း ယိင်ႈယႂ်ႇ။ မႅင်ႇ ဢူဝ်းႁူဝ်း ဢၢႆႈလုင်း ဢဝ်တႄႉၵေႃႈ ၶႃႈဝႃႈၵၼ်ၼေႃႈ။ ၵႃႈႁိုဝ် ၵႃႈႁိုဝ်။ ဢူဝ်း ၼွင်ႉမေႇလီၼႃႇ ၸဵပ်းတဵမ်တိၼ်။ ဢူၺ်း လၢပ်ႇၼွင်ႉမေႇလီၼႃႇၶႅၼ်ႇ။ လၢပ်ႇၼွင်ႉမေႇလီၼႃႇပၢတ်ႇ သၢၵ်ႇသိတ်ႉလႆႈ။ ဢူဝ်ႇၶေႇ ၵိၼ်ႁႅင်းတႆးၵေႃႉ။ မႃးၶႃႈ တိူမ်းလိူတ်ႈမၼ်း။ ဢူၺ်း ပႄႉပႄႉဢဝ် ၼွင်ႉၼွင်ႉတင်းလၢႆ သူႈသူႈ။ လဵပ်ႈလွႆး လင်ငဝ်းၶႃႈ လၢၼ်ႇပၼ်ႁူဝ်ၼႆႉ။ ၶႂၢမ်းသူင်ၸမ် ဢူဝ်ႇၶေႇ။ ၼွင်ႉမေႇလီၼႃႇမႃးၸွႆႈဢႃႈ ၶႃႈတွင်းလႆႈလူး။ လုပ်ႇငႃးလႃႈ ႁူႉမူင်ႈမွင် ၸဝ်ႈၸၢင်ႈၶဝ်ၼၵ်း ၽိုၵ်းသႃထွင်း ပတိသဵတ်ႇ ထုၵ်ႇသပ်ႉပသိင်ႇ။ พวกเราถูกทิ้ง พวกเราถูกทอดทิ้ง ဝႃႈ ဢၢႆႈၸဝ်ႈ ဢၢႆႈသၢၼ်ဝိတ်ႉ ၽူႈမူဝ်းမွင် တေလႆႈဝႃႈႁိုဝ် ၽူႈမူဝ်းမွင် မူဝ်းမွင်ဢႃႈ မူဝ်းမွင်ၵေႃႈ မူဝ်းမွင်ဢၼ်ၼၼ်ႉၼႆ ဝႃႈ မႃးပဵင်းငိူဝ်ႈလႃႇၼႆဝႃႈ ၽိုၵ်းသႃထွင်း ทอดทิ้งทุกสิ่งၼႃႇ ၽိုၵ်းသႃထွင်း တေလႆႈဝႃႈႁိုဝ် ပွႆႇပႅတ်ႈၵူႈမဵဝ်းၼႆႉ ၼၢမ်ၵၼ် ၵိတ်ႉၵၼ်ဝႆႉယူႇ ၶဝ်ႈပႆမႆႈတႆႈ ၼၼ်ႉၼႃႇ ၶဝ်ဝႃႈလႄႈ လူဝ်ႇၶိုၼ်ႈၵႂႃႇလွႆၼမ်ႉၶႅင် ၵႂႃႇၽဝ်တူၼ်ႈမႆႉၼႆႉၵွၼ်ႇၼႃႇ ၵႂႃႇၽဝ်ဝႅၼ်ႈၼၢမ်ဢိူဝ်ႈ ၵႆႉၶဝ်ႈလႆႈၼႃႇ။ မႃးၼင်ႈၼႆပိုပ်ႉ ၵမ်းၼွင်ႉမေႇလီၼႃႇ တေမႃးလၢတ်ႈတေႃႇ တေမႃးဢွၵ်ႇၵႃႈတၢင်းၵႂႃႇၸွမ်းႁဝ်းထႅင်ႈၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈၼွင်ႉၵူၼ်းၼေႃႈ။ Hello again. ไม่ได้พบกันนานเลยนะ Allow me a moment ขอข้าคุยด้วยหน่อยสิ to converse with you. You were unable to enter the ท่านเข้าไปข้างในพฤกษาทองไม่ได้ใช่ไหม Prevented by the mantle of barbs. เปลือกหนามบริสุทธิ์ท่าน The thorns are impenetrable. หนามแหลมคมที่ไม่อาจ A husk of the Erdtree's being เปลือกของพฤกษาทอง that spurns all that exists without. The only way to stand before the หากท่านจะตามหาวงแหวนแห่งเอลเดน ท่านต้องผ่านหนามนั้นไปให้ได้ is to pass the thorns. My purpose ภารกิจของข้ามีเพียงการนั้น มีเพื่อการนั้น ดังนั้นโปรดร่วมเดินทางกับข้าอีกครั้งเถิด ไปจนถึงเพิงหายนะ เหนือเมฆไกล บนยอดเขาแห่งเหล่ายักษ์ ปกคลุมไปด้วยหิมะ ทีนี้ ข้าจะแผดเผาพฤกษาทอง และชี้ทางให้ท่านไปสู่เส้นทางของราชา เหรียญศิลาโลน โอเค น้องเขาขึ้นมาว่าบอกเข้าตั้งหาจำเฮานะ น้องเมลินน่ะ อัพเลเวลอะไร แทงเอาอยู่รุ่นอะไรมากเลย ข้าเปลี่ยนรุ่นเปลี่ยนพลังให้ท่านได้ ขอข้าสัมผัสเพียงเล็กน้อย ได้ยับมือสาว โอ้โห ในเลเวลเราอันเดียว ลาดอย่างพึมพำน้องก็เล่า น้องก็คนเล่า โอ้โห เปลือกง่อยเฮอนะ ในดังในเนี่ยเฮอ โอเค กะเข้ามังลัดป๊อดมันไปไล่ หลอกกะเอา กะเผาแวดน้ำเนี่ยก็กะเอาเป็นอันคาเทียบอะ เลยห้องว่าหลับคาเทียบอย่างมันหัว ตั้งกวางมีนะ ตั้งกวางมีบทชั้นล่างนครหลวงจะ ชั้นระเบียงเรียบถนนใหญ่ ลงเนี่ย ลงดีนะราคาตั้งกวาง เด็กอ่ะเนี่ย หลวงปีคอลินแทงนะ แล้วก็นักบวชหน้ากากทอง โอเค ขี่ม้าไล่เหมือนเก่าลงไปเอา ออกข้าวตังกว่าแทงเฮา นครหลวงเล่นเตียวก็ยอดจันบ่ดอกกำไง สองสามคลิปเว้ย หำร้อยออนเก็บกูเมียว ไหลกว่ากูจอกเลย หังบ่กว่ากูจอก เก็บกูเมียวได้ มันไป ข้าไปเก็บหมดนั่นนะ ไอ้เที่ยงบางอัน ไผมาเนี่ย ตามสืบพักตัวอะไรก็ ว่ามันกะข้ามาก่อนก่อน ปืดไล่เยอะดอก แอบปืดไล่ออกว่าน้ำ มันกะขึ้นรีบรุ่นไล่ เฮียก็ กะขึ้นลิฟต์ไล่ก็ กะยกเตียนยกอันสูง เหมือนอย่างลิฟต์ก้นยักษ์ ขึ้นไหวกะไหวมานั่น ไล่นะ มีเหรียญ น้องเมลิน่าปันเหรียญฮะ อันนั้นเฮากำแล้ว แงม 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 ไผสอดไปกับ โอ้โห ผักไว้ก่อนมั้ง นี่ไงเล่า ตับตากแห้งสายผ้าว่ะ เอาไว้เฮ็ดถาดสายผ้าเยอะนะ เอ้า มีตัวใหญ่อยู่จ้อมปะ เอา ติด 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 ติดให้นั่นก็สวยสิครับ หลงว่องหลงเวียงอะ คิดตื้อมังวันนี้เดียว เตาน้ำหอม สร้างไอเทม ทั้งเริ่มไล่โลไว้อาเทเลีย ဢဝ်ၼမ်ႉႁွမ် ပႅင်ထႅင်ႈလၢင်ႉပဵၼ်လဵၵ်း ၸူဝ်ႈၶၢဝ်းလႄႈ ၸႂ်ႉ FP မၼ်းပဵၼ်ယၢင်ႇႁိုဝ်ဝႃႈ။ ဢဝ်မႃးသႂ်ႇၸႂ်လႆႈလူး ၶႅၼ်းၼႃႇႁႃႉ။ ဢေႃႈ ၶႃႈလိုမ်းယွပ်းမွၵ်ႈမႃးၵိတ်ႉမိူဝ်ႈၵႆႈၼႃႇ။ ဢၼ်ၼၼ်ႉယွပ်းမႃးၵိတ်ႉလႄႈၼႃႇ ၶိူင်ႈပၼ်းၼႃႈၵၢၼ်မႃးၵိတ်ႉ ယွပ်း ဢၼ်မိူဝ်ႈၵႆႈလႆႈပွတ်းၼၼ်ႉၼႃႇ ၶႃႈၵေႃႈမၢင်မၢင် ဢေႃႈ တဝ်ႈၼမ်ႉႁွမ်ၵေႃႈႁၢႆ ဢဝ်ၼႆလူး။ ဝႃႈပေႃးၵိၼ်ၸႂ်ႉ FP ႁဝ်းတေပဵၼ်လဵၵ်းၵႂႃႇၼႃႇ၊ တူဝ်ႁဝ်းတေပဵၼ်လဵၵ်းၵႂႃႇ။ ၸႂ်တႄႉယဝ်ႉဝႃႈ၊ ၸႂ်တႄႉလႆႈၶႅင်ပိၵ်ႉယဝ်ႉယဝ်ႉ။ ပိူၼ်ႈၽၼ်းဢဝ်ၶႂ်ႈၶဝ်ႈ ပဵၼ်လဵၵ်းလၢႆဢႃႈ။ ၸူဝ်ႈၶၢဝ်း ဢူဝ်ႈ ၶဝ်ႈဝႆႉၼႃႇ ၵေႃႈလိုၵ်ႉလႄႈ ၼၼ်ႉၼႃႇ တူဝ်ႁဝ်းၵေႃႈၼၵ်းၸွမ်း တေလႆႈႁွင်ႉဝႃႈ မီးပရယူတ်ႇဝႃႈၼေႃႈ။ ယိင်းဢုၼ်ႇလုၼ်ႇၵေႃႈဢမ်ႇလႆႈ။ ဢူဝ်ႇၶေႇ ႁၢႆယဝ်ႉ။ ႁိၼ်ရႄႈ သီၶၢဝ်။ ဢဝ် တၢႆ မႅင်း ၵၢၼ်ပႆမႃးၵႆၵေႃႈၵႆၸဝ်ႈဢိူၺ်း ဢူဝ်း။ ႁွင်ႈႁႅင်းလုၼ်းတႅၵ်ႇဢႃႈဝႆႉ။ ဢဝ် ႁွင်ႉတႄႉၵေႃႈလႆႈ ဢူဝ်း ႁွင်ႉတႄႉၵေႃႈလႆႈ ဢၼ်ၼႆႉၵေႃႈ သပၢႆးၵေႃႈ ပီႈ။ မႂ်းၼႃႇ ၵဝ်ၼႃႇ မၼ်းၵေႃႈၼႆႉ မၼ်းၵေႃႈမႂ်းယူႇတၢင်းၼိူဝ်ၼႆႉ ထႅင်ႈတူဝ်ႁေ။ တႄႉၵေႃႈ သူႈသူႈ သူႈသူႈ တႄႉၵေႃႈ။ ဢူဝ်ႇၶေႇ ဢၢႆႈသွႆးဢဝ်ဢႃႈ ဢဝ်တႄႉၼၼ်ႉၶႂ်ႈဢဝ်ဢႃႈ။ သမ်ႉတေမီးတဝ်ႈသူင်ၶမ်းပၼ်ၵဵပ်းဝႆႉၵေႃႈ တဝ်ႈသူင်ၶမ်းၼႃႇ ပဵၼ်ႁိၼ်သီၶၢဝ်ယဝ်ႉလႃႈ ဢမ်ႇႁူႉဝႃႈ ပဵၼ်ၸူႇၸီႇၼၼ်ႉၼႃႇ။ ဢဝ်ၶဝ်ၸိူင်ႉၼႆၵွၼ်ႇၼႃႇ။ ဢေႃႈ ၶိူင်ႈလၢင်ႉတႃမင်ႇၵွၼ်ႇၽိူင် လႄႇဝႄႇ 1။ ဢူဝ်ႈ မီးတူဝ်တၢင်းၼႆႉၵွၼ်ႇၼႃႇ မၢင်တူဝ်ၼႆႉၵွၼ်ႇ။ ပၢပ်ႉ ႁူႉလႃႇပီႈ ႁူႉၸၵ်းၼွင်ႉႁိၼ်သေလႄႈ။ ၸႂ်ႉသင်ၵေႃႈဢမ်ႇလႆႈဢွမ်ႇ ၸႂ်ႉလႆႈဢေႃႈ။ ထိူင်းလိူဝ်ၼႃႇ ပႆထိူင်းလိူဝ်။ ဢူဝ်ႇၶေႇ ႁၢႆယဝ်ႉ။ ၼႆႉဢႃႈ တဝ်ႈၸုတ်ႇၸီႇ တဝ်ႈသွင်ၶမ်းၶႃႈဝႃႈ။ ဢိူဝ်ႈ မၼ်းသူႈဝူၺ်း မၼ်းသူႈဝူၺ်း။ ၸႂ်ႈ တဝ်ႈသွင်ၶမ်း ပဵၼ်ႁိၼ်သီၶၢဝ် လႄႈဝႆႉႁူၵ်းဢႃႈ။ ယင်းၵေႃႈမဝ် မႃးႁူပ်ႉပူ။ တၢင်းၼႆႉမီးတၢင်းၵႂႃႇဝႃႈ ၵႂႃႇၽွၼ်းၶွင်မွၵ်ႉၵွတ်ႉယူႇ။ ဢူဝ်ႈႁူဝ်ႈ လပ်းသိင်ႇၽိတ်းလီၵူဝ်တႄႉၼႃႇ။ ၸမ်ႉဢႅပ်ႇမီးပွတ်းမႃးၼၼ်ႉၼႃႇ တဵမ်ၼိူဝ်ႉတဵမ်တူဝ်ၵွၼ်ႇ။ ၼၼ်ႉဝႃႈယဝ်ႉ ပဵၼ်သွင်တူဝ်။ ဢေႃႈ ဢၢႆႈၼႆႉ ၶႃႈၵေႃႈဢမ်ႇၵႃႈႁိုဝ်။ ယႃႇဝႃႈ ဢၢႆႈမၢင်ႇသၢတ်ႇထဵပ်ႈၼႃႇ။ ဢူဝ်ႈႁူဝ်ႈ တဵမ်တိၼ်။ ဢႃႈ ပၼ်ထၢၼ်ႇဢႃႈ ဢၼ်ၼႆႉ ဢူဝ်ႈ ၵေႃႈယင်း ဝႃႈတူဝ်ပဵၼ်လဵၵ်းဝႃႈ ၽၼ်းၼင်ႇၶဝ် ဢူဝ်ႇၶေႇ ၼွင်ႉပီႈ သူႈသူႈ ဢူဝ်ႇၶေႇ ပီႈ ၸူမ်းၶွပ်ႈၸႂ်ယႂ်ႇၼမ် လၢင်းငဝ်း လူၼ်ႉလူဝ်ႉ ၸွမ်ထုပ်ႉ ၽူႈတွင်ႉသၢပ်ႇ လႆႈ သပီႇရိတ်ႉ သမ်ႇမွၼ်ႇ မႃးထႅင်ႈတူဝ်။ ဢူဝ်ႈႁူဝ်ႈ တၼ်းမႃးထိုင်ၼႆႉ ဢဝ်ၼႆႉမႃး။ ပိုတ်ႇၵႃႇလႅၵ်ႈၽွၼ်းလႆႈ။ ၼမ်ႉႁွမ်လဵၵ်းလႆ ၶႅမ်ႉမၢင်ၼႃႇ။ မၢင်ၵီႈၼေႃႈ တူဝ်ပၢႆၼၵ်းဢႆႈ ႁဝ်းၵေႃႈ ပိူၼ်ႈၽၼ်းတင်းၶဝ်ႈ ၶိုၼ်းလိုၵ်ႉတင်းၶဝ်ႈႁႅင်း။ တႄႇဝႃႈ ၽၼ်းႁႂ်ႈမၼ်းၶဝ်ႈဢိတ်းၼိုင်ႈၵေႃႈ လႆႈလီ။ ႁႂ်ႈၽၼ်းတင်းၶဝ်ႈႁႅင်းမႃး။ ပွၵ်ႈပိူၼ်ႈၽၼ်းဝႃႈၵိင်ႇ ပွၵ်ႈၵိင်ႇဢမ်ႇ ၼၵ်းတူဝ်ၼၵ်းၼၵ်းဢႆႈ။ ၶႅင်ပွၵ်ႈတႄႉၼၼ်ႉၵေႃႈ ႁႂ်ႈပိူၼ်ႈၽၼ်းယၢၵ်ႈၶဝ်ႈလိုၵ်ႉ ၼင်ႇၶႅၼ်းၼႆၶႃႈ ၽၼ်းတင်းယွမ်းၼမ်။ ဢူဝ်ႇၶေႇၶႃႈ ဢွၼ်ၵႂႃႇၶိုၼ်ႈမႃးသီႇဢၼ်ပၼ်ႇၼႆႉဢဝ်ၼႆႉၼႃႇ တီႈပဵၼ်လႅၵ်ႈၽွၼ်းၼႆႉ။ မႁႃလုၼ်းမွၵ်ႉၵွတ်ႇ ဢဝ်ဝႆႉထႅင်ႈယဝ်ႉၶႃႈ။ ဢၼ်ၼင်ႈသႂ်ႇလူၺ်ႈလူး လႅၵ်ႈမႁႃလုၼ်း ด้วยพรนี้จะเพิ่มค่า HP สูงสุดขึ้นมาก ขึ้นมาอย่างมาก เพิ่มเลือดขึ้นมาอย่างมากว่ะ တူၺ်းၵၼ်လူး สถานะ HP 17,723 ပေႃးဢဝ်ဢွၵ်ႇလူး လႆႈမိူၼ်ၼႆႉ။ ၶိုၼ်ႈမႃးၼမ်ၼႃႇၼႆႉ တေၶိုၼ်ႈၼၼ်ႉႁိုဝ်တူၺ်းလူး။ ဢဝ် ပေႃးတၼ်းၵဝ်ႇၵေႃႈလူး ႁႅင်းပႃး။ ႁူၺ်ႇ ႁူႉယၢင်ႇလဵဝ် ႁူႉမဵဝ်းလဵဝ် တူဝ်ၼၵ်းၵူၺ်း။ ၼႆႉ ဢၼ်ၼႆႉ ႁူႉလီၼႃႇ ထႅင်ႈၶိုၼ်ႈမႃး ႁူႉလီၼႃႇၼႆႉ။ ၶႂၢမ်းၶႅင်ၵႅင်ႇ 55။ မႁႃလုၼ်း สถานะ ၶႂၢမ်းၶႅင်ၵႅင်ႇ 50။ ႁူဝ်ႈ ပေႃးဢဝ်ဢၼ်ၼၼ်ႉဢွၵ်ႇ ယွမ်းၵႂႃႇပဵၼ်ႁႃႈၼႃႇ။ သႂ်ႇမႁႃလုၼ်းၵွတ်ႉထိၵ်ႉ လီၵႂႃႇၶႃႈဝႃႈ။ မႁႃလုၼ်းၶွင်ၵွတ်ႉထိၵ်ႉ ၽိူမ်ႉယၢင်ႇၶိုၼ်ႈမႃး ဢီႈလွတ်ႈလွတ်ႈ ၶႅမ်ႉ ဝႆႉ ၶိုၼ်ႈၼၵ်းလႄႈ ယင်းဝႃႈ။ ႁူဝ်ႈ ပေႃးၸႂ်ႉဢၼ်ၼႆႉ ပေႃးပိၼ်ႇဢၼ်ၼၼ်ႉ လႆႈၸႂ်ႉဢၼ်ၼႆႉမႂ်ႇ။ ဢူဝ်ႈႁူဝ်ႈ မႅင်ႇဢိူၺ်း ၶႃႈဝႃႈယဝ်ႉ ယင်းပႅၵ်ႇပႅၵ်ႇ မႃးၵျွင်းလႆႈၸႂ်ႉမႁႃလုၼ်းႁႅင်း ၵႆႉပိူင်ႈ လႆႈၸႂ်ႉၶွင်ႁႅင်းလုၼ်းႁႅင်း ၵႆႉပိူင်ႈ။ ပေႃးဢမ်ႇၸႂ်ႈတႄႉ မိူၼ်ၼင်ႇမီးဝႆႉၼၼ်ႉၼေႃႈ။ ဢိူဝ်ႈ ဝႃႈဢဝ်လႄႈ။ ဢူဝ်ႇၶေႇ ၵႂႃႇလူင်းၵႂႃႇတၢင်းတႂ်ႈ ၶိုၼ်ႈၵႂႃႇလွႆၼမ်ႉၶႅင်လီဝႃႈ။ ၶီႇမႃႉၵေႃႈ ဢမ်ႇလႆႈလႅၼ်ႈယၢဝ်းလႄႈ။ တၼ်းလႄႈ ၸူမ်းဝူင်ႈၸူမ်းဝိဝ်းဢႃႈ မိူဝ်ႈလႂ်ၼႆႉ တၼ်းလႄႈ တူၺ်းဢီႈသင်ဢႃႈ။ ဢူဝ်ႇၶေႇ ယဵပ်ႇလိပ်ႉ ဢဝ်လူင်းဢဝ်လႃႈ ႁႂ်ႈယွင်ႈၶိုၼ်ႈမႃး။ ၵမ်းတႄႉၼႆႉ ၵႂႃႇၵွႆထႅင်ႈၵမ်း ဢူၺ်း မၼ်းၵႆႈႁၼ်ယင်း ၶိုၼ်ႈၵႂႃႇၵဵပ်းၵွၼ်ႇ။ ၶိူင်ႈတႅင်ႇၵၢႆၶွင် ၶႃႈရႃႇၸၵၢၼ်။ မိတ်ႈသၼ်ႇ ၽႃႇရၵိတ်ႉ ဢူဝ်ႈႁူဝ်ႈ ပဵၼ်မိတ်ႈၶမ်းၼွင်ႉၵေႃႉၼၼ်ႉယူႇၼႃႇ ၼွင်ႉမေႇလီႇၼႃႇ ယူႇဢႅပ်ႇၸႂ်ဝႃႈ တိုၼ်ႇၸႂ်ဢႃႈ မိတ်ႈပွတ်း ဢိူဝ်ႈ ၸႂ်တႄႉ ႁႂ်ႈၶႅမ်ႉဝႆႉၵွၼ်ႇၼႃႇ သၢႆသတ်ႉထႃး ႁႂ်ႈယဝ်ႉၼၼ်ႉ။ လူင်းၵႂႃႇတၢႆယဝ်ႉဝႃႈ။ ဢူဝ်ႇၶေႇ ဢမ်ႇတၢႆ ၵတ်းၵႆၵၼ်ၶႄႈလႃႈ။ ၼႅမ်တွင်ႉႁၢမ်ႈ ၶီႇမႃႉလႄႈ ဢၼ်ၼႃႇ။ ပႆႇပေႃးႁႅင်းၶႃႈ မႃးလႆႈဢပ်းမႃး လၢပ်ႇမိူဝ်ႈ လၢပ်ႇပွတ်းၼၼ်ႉ။ မိတ်ႉသျိၼ်ႇ ၽႃႇရၵိတ်ႉဢႃႈ။ ၶႂ်ႈလဵၼ်ႈၵေႃႈ ဢပ်းမႃးႁႅင်းႁႅင်းႁႅင်းၼႆႉ မႃးလဵၼ်ႈၼႃႈ။ သတိတူၵ်းၼႃႈ။ ၶဝ်မၢင်ႁႅင်းလိူဝ်မႃး။ မီးတဝ်ႈသွင်ၶမ်း ၼမ်ႉတဝ်ႈလိူတ်ႈယူႇၼႃႇ သၵႃႇလပ်ႉ ၼမ်ႉတဝ်ႈလိူတ်ႈ ၼမ်ႉတဝ်ႈမႃးၼႃး။ ၵူၺ်းလူမ်ႉမၢင်ႁႅင်းလိူဝ်။ ယဝ်ႉ။ ဢူဝ်ႇၶေႇ တၢင်းၼႆႉၵမ်းလႄႈ ၶဝ်ႈမႃးတူၺ်း ယွင်ႈမီးၶွင်ၼႆႉ ယွင်ႈမီးထမ်ႈမီးႁၢင်ႈၼႆႉ တၢင်းၵၢင်တႄႉတႄႉလႄႈ မီးၼႆႉ။ ၼမ်ႉတဝ်ႈမႃးၼႃႈၼႆႉ။ ဢူဝ်ႈ ၵမ်းၼႆႉ မႃးၵႂႃႇၵွႆထႅင်ႈတူဝ်ၼႆႉၼႃႇ၊ မႃးၺႃးၵႂႃႇၵွႆထႅင်ႈတူဝ်။ ၼၼ်ႉလူး ပၼ်ႁွင်ႉတႄႉၵေႃႈ ပႆၼႆလႄႈ ပႆယဝ်ႉဝႃႈ။ ဢူဝ်ႇၶေႇ လုၺ်းႁႃႉ သွင်ၵေႃႉပီႈၼွင်ႉ။ ဢူဝ်ႈ မႄႇလီႇသႅၼ်ႇ မီးၼွင်ႉမႄႇလီႇသႅၼ်ႇ မႃးၸွႆႈယွမ်း။ လူဝ်ႇၵူဝ်လႄႈ တႄႉၵေႃႈ ၼမ်ၼႆႉလႄႈ။ ဢူၺ်း ၶီႈႁဝ်းပဵၼ်မၢင်ႁႅင်းၶႃႈလႃႇဝႃႈ။ တႄႉၵေႃႈ ၶႃသွင်ၵေႃႉ သူႈသူႈ။ ဢူဝ်းႁူဝ်း မီးၼႃႇ ဢူဝ်းႁူဝ်း မၼ်းငၢႆႈယၢၵ်ႈ။ ႁဝ်းပႆပၢႆႈၶႅၼ်ႇလႃႇဝႃႈ ၸွၵ်းၵႂႃႇၸွၵ်းမႃး။ ဢူၺ်း ၼွင်ႉလၢင်ႉငဝ်းၶႃႈ လႆႈတၢႆ။ ၼၼ်ႉၼႃႇ တွၵ်ႇပၼ်ႁူဝ်ႁႂ်ႈလူး တွၵ်ႇ ဢိူဝ်ႈ လုၼ်ႈၵျႃႉ ႁူဝ်ၸႂ်ၼႆႉဝႃႈ ဢဝ်ဢၼ်ဢဝ်လဵၼ်ႈလဵၼ်ႈၼႆႉ မႃးၵႂႃႇမႃးႁွင်ႉ ဢူဝ်းႁူဝ်း လိူတ်ႈၶႃႈယွမ်းၵႂႃႇ ယွမ်းၵႂႃႇလဵဝ် လိူတ်ႈတႆးၵေႃႉၶႃႈ ဢဝ်တဵၵ်းမူတ်းယဝ်ႉလႄႈ။ ဢူဝ်ႇၶေႇ မႃးယုၵ်ႉဢၼ်ဢဝ်ၼွင်ႉဢႃႈ ဢဝ်လဵၼ်ႈ ဢၼ်ပဵၼ်ၶႅပ်းမိူဝ်ႈၵႆႈ ၼွင်ႉမႄႇလီႇၼႃႇ ပၼ်မႃးယုၵ်ႉတီႈၼႆႈ မႃးယုၵ်ႉၶိုၼ်ႈတီႈၼႆႈ။ ၼႆႉၼႃႇ ဢၼ်ၼႆႉၼႃႇ မီးၼၢႆးမွၼ်ႇၶႃႈဝႃႈ ဝႃႈၼၼ် မီးၼၢႆးမွၼ်ႇ ယႂ်ႇပဵၼ်ထႅင်ႈတီႈ။ ၼိဝ်ႉၸဝ်ႈ ဢဝ်မႃးႁႂ်ႈယၢႆးဢၢၼ်ႇလိူဝ်ႈ ၼိဝ်ႉၸဝ်ႈဢႃႈ။ ၵႂႃႇပႆသေ ၶၢင်ႈၼႃႈၼႆႉၶိုဝ်း လိၼ်လႅင်ႁႅင်ႇၶိူင်ႈယၵ်ႉ ၸဝ်ႈမႆႈလႆႈလပ်ႉဢၼုၺၢတ်ႈႁႂ်ႈၶဝ်ႈပႆ။ ၽင်ႁႂ်ႈလီ။ ၵၢၼ်ၽဝ်ၽိုၵ်းသႃထွင်း ၶိုဝ်း ပၢပ်ႇမႁၼ် မၼ်းတေပူတ်းပွႆႇ မရၼႃႇႁႅင်ႇၸူၵ်ႈၸတႃႇ လႄႈ သင်ႇႁၢၼ်လူၵ်ႈဝႂ်ၼႆႉ။ ใครจะอนุญาตให้เจ้าทำเช่นนั้นกันเล่า ท่านอ ၶဝ်တႅမ်ႈၽိတ်းယူႇၼႃႇ။ ၸႂ်ႈႁႃႉ ၼၢႆး ၸႂ်ႈႁႃႉ ပၢပ်ႇ ไอ้พวกคนเถื่อน เหิมเกริม สักวันหนึ่ง มือเจ้าจะต้องแปดเปื้อน ด้วยบาปของเจ้า လီၵူဝ်တႄႉတႄႉၼၼ်ႉယဝ်ႉ ၼၢႆးမွၼ်ႇ။ ဢူဝ်းႁူဝ်း ၼၢႆးမွၼ်ႇဢိူၺ်း ၶႃႈဢဝ်ၼၢႆးႁဝ်း ၵႂႃႇၶိုၼ်ႈမိူင်းၽီသွင်တူဝ်ၼၼ်ႉၼႃႇ ၽိူမ်ႉၼမ်ႉတဝ်ႈလိူတ်ႈလႆႈထႅင်ႈယဝ်ႉၼႃႇ။ မီးလၢႆတဝ်ႈ ၶႃႈၵေႃႈဢမ်ႇႁူႉ။ ဢူဝ်ႇၶေႇ ယုၵ်ႉၶိုၼ်ႈလႆႈ။ ပေႃးၽႂ်ၶႂ်ႈမႃးၼႆ ၵႂႃႇတႂ်ႈလိၼ်ၵွၼ်ႇၵေႃႈလႆႈၼႃႇ။ ပေႃးၽႂ်ၶႂ်ႈမႃးၼႆ တၢင်းၵေႃႈ တႂ်ႈလိၼ် တႂ်ႈၼၶွၼ်းလူင်လဵၼ်ႈ တႄႉၵႂႃႇလႆႈထႅင်ႈၼၼ်ႉ။ ဝိင်ႈႁၢင်ႈလိူဝ်။ ပိုတ်ႇတၢင်းပၼ်ၼေႃႈ။ ဢူဝ်ႇၶေႇ လုၺ်းၶိုၼ်ႈမႃးလွႆၼမ်ႉၶႅင်ဢဝ်ဢႃႈ ၶႃႈဝႃႈၼႃႇ။ ၵမ်းလဵဝ် ၺႃးယူႇလႃႉတူဝ်ပွမ်ယူႇတၢင်းၼႆႈ။ ယဝ်ႉၵေႃႈ ဢၢႆႈၾႆး ဢၼ်ႁူဝ်မိူၼ်ပဵၼ်ပူၼ်ႈၾႆးၼႆႉ ယဝ်ႉၵေႃႈ ၵူဝ်းလဵမ်ႈၼမ်လိူဝ်။ ယႃႇလိုမ်းၵဵပ်းမႅပ်ႉၼႆႉၼႃႇ မႅပ်ႉဢၼ်ၼႆႉ မႅပ်ႉယင်း မၼ်းၸိုဝ်ႈၶိုၼ်ႈဢမ်ႇႁူႉ မၼ်းႁူႉယူႇလႃႉ ယူႇလႃႉတူဝ်ပွမ် ပေႃးႁဝ်းၶၢင်ႈဢဝ်တၢႆ လႆႈလႆႈသိူင်ႇၼႆႉ။ Finally, we meet the Tarnished, who would be Lord. Oh my. Why the long face? I fear that you were previously acquainted with this vessel. Well, that is most unfortunate, for he is dead. As for his flesh, he gave it to me. I hope you can make your peace with that. You were about a life of only so that what a hope you're a but how would the Lord ဢူဝ်ႇၶေႇ ပေႃးၶႂ်ႈလႆႈၶူဝ်းၵေႃႈ ဢဝ်တၢႆ ၶႂ်ႈလႆႈၶူဝ်းၶွင်ယူႇလႃႉၵေႃႈ ဢဝ်လၢတ်ႈမၼ်းၶေႃးမေႃၼၼ်ႉၼႆႉ သႃပီႇလီႇၼႆႉ ဢၢင်ႈဝႃႈမၼ်းၵၼ်ၼႃႇ။ ပပ်ႉၵွၼ်ႇၵေႃႈ မီးတူဝ်ၶႅၼ်ႇထႅင်ႈတူဝ် ပုၼ်ႉၼႃႇ။ ဢိူဝ်ႈ လုၵ်ႈပီႈမႃးၼႆလူး။ ဢူဝ်ႇၶေႇ လႅပ်ႈတႆႈ မၼ်းတၢႆယဝ်ႉ ၼွင်ႉပီႈ မႃးၼႆႉ တၢင်းၼႆႉမီးထႅင်ႈ မီးထႅင်ႈၼမ်လိူဝ် ပဵၼ်လၢႆတူဝ်။ ဢူဝ်ႈ။ မၼ်းၵေႃႈၸႂ်ႉထၢတ်ႈၼမ်ႉၶႅင်ႁေႃႈ တႄႉၵေႃႈၶႃႈ ၸတ်းၵၢၼ်လႆႈတင်း ၶႃႈဝႆႉ ငႃးတေတၢႆဝၼ်းမေႃႈၼႆႉ။ လိူဝ်ထႅင်ႈၼႃႇ ပူၼ်ႉပႆလႄႈမုၼ်း မၼ်းပဵၼ်ထၢတ်ႈၼမ်ႉၶႅင်ၼၼ်ႉတႄႉ လူဝ်ႇဢဝ်ထၢတ်ႈတၢင်ႇမဵဝ်းၵႂႃႇမႃး ဢဝ်ထၢတ်ႈၾႆးတႄႉလူး ယၢၼ်ႁႄႉၵဝ်ႇယူႇ။ ဢူဝ်ႈ ဢၼ်ၼႆႉတႄႉၵေႃႈ ၶႃႈမၢင်သွင်တူဝ် လၢင်ႉၶမွၼ်ႉၶႃႈ ၶႅၼ်းလိူဝ်။ မႃးလႆႈၸွၵ်းပၢႆႈႁႅင်းဢႃႈဝႃႈ။ တၢႆယဝ်ႉၼွင်ႉပီႈ။ တေမီးထမ်ႈၵႂႃႇဢဝ်ၶိူင်ႈလၢင်ႉၼႃႇ ႁွင်ႈတႂ်ႈလိၼ်ၼႃႇ။ ၵမ်းၶႃႈ ယွၼ်းႁႃၵမ်း ဢေႃႈ တၢင်းၼႆႉၵေႃႈ လိူဝ်ထႅင်ႈဝႃႈ။ ဢူဝ်းႁူဝ်း ဢူဝ်းႁူဝ်း။ ဢူဝ်ႇၶေႇ thank you. ပိုင်ႈဢိင်လႆႈတႄႉတႄႉၼၼ်ႉယဝ်ႉ လၢင်ႉသမွၼ်ႉၼႆႉ။ တူဝ်ၼႆႉ ၶိုၵ်ႉပိူၼ်ႈဢဝ်ၶႃႈဝႃႈ လၢင်ႉသမွၼ်ႉ တင်းၼႃတင်းႁႅင်း။ ၼႂ်းယွတ်ႈႁွင်ႈတႂ်ႈလိၼ် မီးၶိူင်ႈလၢင်ႉယူႇၼႃႇ။ ပဵၼ်ၶိူင်ႈလၢင်ႉ ၶိူင်ႈလၢင်ႉဢႃႈ လႃႇပႃႉၶႃႈ လိုမ်းပႅတ်ႈယဝ်ႉ ပဵၼ်ၶိူင်ႈလၢင်ႉဢႃႈ။ ဢမ်ႇၸႂ်ႈ กระดิ่งของนักขุดหินแร่ 3 ဝႃႈ။ ဢမ်ႇၸႂ်ႈၶိူင်ႈလၢင်ႉ ဢမ်ႇၸႂ်ႈႁဵတ်းမဵဝ်း သေမႃလႄႈဝႃႈ။ ပေႃးႁဝ်းဢဝ်ဢၼ်ၼႆႉဝႆႉဝၼ်းၼႆ တေတိူမ်းလိူဝ်ၼႆၼႃႇ တႄႉၵေႃႈႁဝ်းၼႃႇ ၼႃႇ ႁဝ်းတိူမ်းမၼ်းၵွၼ်ႇလႄႈ။ ၼၼ်ႉၼႃႇ ၸၢင်ႈဢၢတ်ႇတိူမ်းၵၼ်ႁႅင်းဢဝ်ၵေႃႈ ၶဝ်ပေႃးတၢႆမူတ်းယဝ်ႉ။ သဵင်ၸူႇၸီႇ ယၢင်ႇမႃး ၵိုင်ႇၵွင်ႈၼႆႉၶႃႈ ယိင်းလိူဝ်ၼႆႉ။ ဢူၺ်း ၼူၵ်ႉႁဵၵ်ႈ။ ၼူၵ်ႉယွၵ်ႇတူဝ်ၼႆႉ။ မၼ်းယူႇၸိူင်ႉလႂ်ဝႃႈ ယိၼ်းသဵင်ၵၼ်လႃႇ။ ဢေႃႈ မီးၼႂ်းတူၼ်ႈမႆႉၼႆႉဝႃႈ။ ဢေႃႈ ဢမ်ႇထိုင်။ ႁိၼ်ရႄႈသီၶၢဝ်။ ၼၢႆးမွၼ်ႇၸီႉလူင်းထမ်ႈထႅင်ႈ တၢင်းၼႃႈၼႆႉ မီးထမ်ႈသူႇသၢၼ်ၼႆႉၼႃႇ။ ၶႃႈယၢမ်ႈၶဝ်ႈမႃးဝႃႈ ဢူၺ်း ႁူတ်ႇမၢၵ်ႈ။ သွင်ႁႃၶဝ်ႈပွၵ်ႈလဵဝ်ဢိူဝ်ႈၶႃႈ။ တူၵ်းၵႂႃႇတၢႆပုၼ်ႉၼႃႇဝႃႈ။ ဢူဝ်ႇၶေႇ မႃးၸွမ်းၶႃႈပီႈၼွင်ႉၶႃႈ မႃးၸွမ်းၶႃႈၼွင်ႉပီႈ။ ႁိူဝ်ႉ တၢင်းၼႆႉမီးထမ်ႈသူႇသၢၼ် ဢၼ်မိူဝ်ႈၵႆႈၶႃႈဝႃႈၼႃႇ။ ၼၼ်ႉ လူင်းထမ်ႈၼႆႉ ၵႆႉၶၢမ်ႈလွႆၵႂႃႇပုၼ်ႉၵေႃႈလႄႈ ဝႆႉၼႃႇ ထမ်ႈၼႆႉႁၢဝ်ၼႃႇလႄႈ။ ၶႃႈမႃးမၢင်ႇဝႃႈၼၼ် ဢူဝ်းႁူဝ်း တၢႆၼမ်လိူဝ် တေမႃးၺႃး ဢၢႆႈၼႃႈမႅဝ်းၶဝ်ၸိူဝ်းၼၼ်ႉ ပဵၼ်ၵူၼ်းပႂ်ႉၶႃႈ။ ၵူၼ်းပႂ်ႉယွမ်းတၢင်း ၶဝ်တေၶဝ်ႈၵႂႃႇၼၼ်ႉၼႃႇ။ ဢဝ်ႁႄႉ ဢဝ်ၵၼ်ဝဵတ်ႉမႃးသႂ်ႇလူၺ်ႈ ၵၼ်ဝဵတ်ႉ။ တူဝ်ယင်းၼႃႇ။ သွၵ်ႇလၶၢင်ႈၵႅဝ်ႈသူႇသၢၼ်။ ဢူဝ်းႁူဝ်း။ ဢူဝ်ႇၶေႇ တေလႆႈၸူမ်းဝႃႈလႃႇဝႃႈ ႁႂ်ႈဢွၵ်ႇၵႂႃႇတတ်းၶလိပ်ႉၵွၼ်ႇ ဝႃႈၼၼ်ၵေႃႈ ၶလိပ်ႉၼႃႈ ၵႆႉမႃးလုၺ်းသူႇသၢၼ်ၼႃႇ။ ဢူဝ်ႇၶေႇ တတ်းၶလိပ်ႉဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ ပၢႆႉ။